ဢေႃႈၶႃႈ မႂ်ႇသုင်တႆးၵေႃႉတႆးသေႈၶဝ် ထႅင်ႈဝၼ်းၼိုင်ႈၼႆၶႃႈၼႃႈ။ မိူဝ်ႈၼႆႉပဵၼ်ဝၼ်းဢင်းၵၢၼ်း ထီႉ 21 လိူၼ်ထီႉ 3 ၶရိတ်ႉသၵ်ႉၵရၢတ်ႈ 2023 ၼႆၶႃႈၼႃႈ။ မိူဝ်ႈၼႆႉၵေႃႈ မႃးဢပ်ႉတဵတ်ႉၵၼ်တဵမ်ၸဝ်ႉၼႆၶႃႈၼေႃႈ။ လင်ၸၢၵ်ႇတီႈငိုၼ်းဢွၵ်ႇၵႂႃႇမိူဝ်ႈဝႃးယဝ်ႉၼႆၶႃႈၼႃႈ။ မိူဝ်ႈၼႆႉၵေႃႈ မၼ်းတေၼပ်ႉၼိုင်ႈၶိုၼ်းမႂ်ႇၼႆၶႃႈၼႃႈ။ 1 တေႃႇထိုင် ဝၼ်းထီႉ 20 တေႃႇထိုင်ဝၼ်းထီႉ 30 31 ၼႆၶႃႈၼေႃႈ။ လိူၼ်ၼႆႉမီး 31 ၼႆၶႃႈၼႃႈ။ မၢင်လိူၼ်ၵေႃႈမီးထိုင် 30 ၼႆၶႃႈၼေႃႈ။ ၵေႃႈၼပ်ႉၸမ်ၼူၼ်းဝၼ်းၶႃႈၼႃႈ၊ ဢမ်ႇမီးဝၼ်းယုတ်းၼႆၶႃႈၼေႃႈ။ ၵေႃႈၸၢႆႇၵူႈဝၼ်းၼႆၶႃႈၼႃႈ။ ၵေႃႈၼၼ်ႉၶႃႈ ၽၢၵ်ႇထိုင်တႆးၵေႃႉတႆးသေႈၶဝ်ၶႃႈၼေႃႈ၊ တီႈမီးငိုၼ်းၵဵပ်းယဝ်ႉ ဢမ်ႇႁူႉဝႃႈတေၵႂႃႇလူင်းတိုၼ်းသင်၊ မၢင်ၵေႃႉၵေႃႈတေၵႂႃႇသိုဝ်ႉငိုၼ်းသိုဝ်ႉၶမ်း၊ မၢင်ၵေႃႉၵေႃႈတေၵႂႃႇသိုဝ်ႉတီႈလိၼ် လၢႆၸိူဝ်ႉလၢႆမဵဝ်းၶႃႈၼေႃႈ။ ၵေႃႈထၢမ်ဝႃႈ မၼ်းမီးၼမ်ႉမျၢတ်ႈမၼ်းႁႃႉ၊ မၼ်းၵေႃႈမီးယူႇၶႃႈၼႃႈ။ ၵူၺ်းၼႃႇ မၼ်း ၼမ်ႉမျၢတ်ႈမၼ်းၵေႃႈဢေႇ ၸိူင်ႉၼင်ႇၶႃႈၼေႃႈ။ မိူၼ်ၼင်ႇတီႈႁဝ်း တီႈၶႃႈႁဝ်းမႃးဝၢင်းဝႆႉၼႆႉၶႃႈၼႃႈ ၵေႃႈ 0.4% ၶွင်ငိုၼ်းႁဝ်းၼႆၶႃႈၼႃႈ၊ တီႈႁဝ်းတေလႆႈႁပ်ႉၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈလီတႄႉတႄႉၶႃႈၼႃႈ။ ႁၢၵ်ႈတႆးၵေႃႉတႆးသေႈႁဝ်းၶဝ် သူၼ်ၸႂ်ၶႂ်ႈႁဵၼ်းႁူႉၼႆၶႃႈၼႃႈ၊ ၵေႃႈႁဵၼ်းႁူႉတူၺ်းလၢႆလၢႆ၊ ၶႂ်ႈႁဵတ်းၵေႃႈႁဵတ်း ဢမ်ႇႁဵတ်းၵေႃႈ ယူႇတီႈသုၼ်ႇတူဝ်ႁဝ်းၵူၺ်းၼႆၶႃႈၼႃႈ။ ၵေႃႈဝူၼ်ႉဝႃႈ မၼ်းပဵၼ်ၼႃႈၵၢၼ်လီလီ တီႈႁဝ်းႁဵတ်းယဝ်ႉ ႁဝ်းလႆႈ ၽွၼ်းလပ်းမၼ်းတီႈလီၼႆၶႃႈၼေႃႈ။ ၵေႃႈၶႂ်ႈမႃးမွၵ်ႇတေႃႇတႆးၵေႃႉတႆးသေႈၶဝ်ၶႃႈၼႃႈ။ သင်ဝႃႈမီးငိုၼ်းၵဵပ်းယဝ်ႉ ဢမ်ႇႁူႉဝႃႈ တေၵႂႃႇႁဵတ်းၵၢၼ်သင် ႁႂ်ႈမၼ်းမီးၼမ်ႉတွၼ်း ၼမ်ႉမျၢတ်ႈၼမ်ႉတူဝ်းမၼ်းၶိုၼ်ႈမႃးၼႆၶႃႈၼႃႈ။ ၵေႃႈၸိူင်ႉၼၼ်ၶႃႈ၊ ၵေႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်လႆႈၶႃႈၼႃႈ။ ၵေႃႈယုမ်ႇယမ်လႆႈ 100% ၼႆၶႃႈၼေႃႈ။ လူၺ်ႈတီႈတူဝ်ၶႃႈႁဝ်းႁဵတ်းမႃးၶၢဝ်းတၢင်း 7-8 လိူၼ်ယဝ်ႉၼႆၶႃႈၼႃႈ။ ၵေႃႈလီတႄႉတႄႉၶႃႈ၊ ၵေႃႈလီၵႂႃႇႁဝ်း ၵူမ်ႈၼႃႈၵူမ်ႈတႃသေ ႁဵတ်းၵၢၼ်ၸႂ်ႉႁႅင်း ၸႂ်ႉဢဵၼ်ၸႂ်ႉႁႅင်းယူႇၶႃႈၼေႃႈ။ ပေႃးဝၼ်းၼိုင်ႈမႃး ႁဝ်းဢမ်ႇမီးဢဵၼ်မီးႁႅင်းယဝ်ႉၼႆၶႃႈၼႃႈ၊ သၢၵ်ႈႁဝ်းယႂ်ႇယဝ်ႉ ပိူၼ်ႈၵေႃႈတေဢမ်ႇၸၢင်ႈႁဝ်းၶႃႈ။ မီးဢၼ်ၼႆႉၵူၺ်းၶႃႈၼေႃႈ တီႈပိူၼ်ႈႁွင်ႉဝႃႈ passive income ၼႆၶႃႈၼႃႈ၊ active income ၼႆၶႃႈၼေႃႈ၊ တေလႆႈၸႂ်ႉဢဵၼ်ၸႂ်ႉႁႅင်းသေ လႅၵ်ႈငိုၼ်းမႃးၼႆၶႃႈၼႃႈ။ တႄႇ passive income ၼႆၶႃႈၼေႃႈ ႁဝ်းႁိူဝ်ႉပွၵ်ႈလဵဝ်ၼႆၶႃႈၼႃႈ၊ ႁဝ်းၵေႃႈၵဵပ်းၵဵဝ်ႇၵိၼ် တေႃႇၸူဝ်ႈဢသၢၵ်ႈႁဝ်းၵေႃႈလႆႈၼႆၶႃႈၼႃႈ။ ၵေႃႈဢၼ်ၼႆႉၶႃႈ တီႈဝႃႈ ႁဝ်းတေၸႂ်ႉႁႅင်းႁဵတ်းၵၢၼ်ႁႃႉ ဢမ်ႇၼၼ်ၵေႃႈ ႁဝ်းတေၸႂ်ႉငိုၼ်းႁဵတ်းၵၢၼ်ၼႆၶႃႈၼႃႈ။ ပေႃးႁဝ်းၸႂ်ႉႁႅင်းႁဵတ်းၵၢၼ်ၵေႃႈ ပေႃးဝၼ်းၼိုင်ႈမႃး ႁႅင်းႁဝ်းဢမ်ႇမီးၵေႃႈ ပိူၼ်ႈၵေႃႈဢမ်ႇၸၢင်ႈႁဝ်းၶႃႈၼေႃႈ။ ႁဵတ်းၵၢၼ်ႁဝ်းၵူၺ်းၵေႃႈ တင်းဢမ်ႇၶႂ်ႈလႆႈၵွၼ်ႇၶႃႈၼေႃႈ၊ ပေႃးဝႃႈႁဝ်းဢမ်ႇမီးႁႅင်းယဝ်ႉၶႃႈၼႃႈ။ ၵေႃႈပေႃးဝႃႈပိူၼ်ႈႁွင်ႉဝႃႈ passive income ၼႆၶႃႈၼႃႈ၊ မိူၼ်ၼင်ႇၸဝ်ႈၶွင်ႁေႃၽၵ်းႁိုဝ် ၸဝ်ႈၶွင် သေႇဝဵၼ်ႇႁိုဝ် ဢမ်ႇၼၼ်ၵေႃႈ လၢႆလၢႆၸိူဝ်ႉလၢႆလၢႆမဵဝ်းၶႃႈၼႃႈ။ ၵေႃႈဢၼ်ၼၼ်ႉ ပိူၼ်ႈႁဵတ်း passive income ၼႆၶႃႈၼေႃႈ။ ၵေႃႈဢၼ်ၼၼ်ႉၶႃႈ ပိူၼ်ႈႁိူဝ်ႉပွၵ်ႈလဵဝ်ၼႆၶႃႈၼႃႈ၊ ပိူၼ်ႈလူင်းတိုၼ်းပွၵ်ႈလဵဝ်ၶႃႈၼေႃႈ။ ပိူၼ်ႈၵေႃႈၵဵပ်းၵဵဝ်ႇၵိၼ်လႆႈတေႃႇၸူဝ်ႈၼႆၶႃႈၼႃႈ။ ၵေႃႈသင်ဝႃႈတႆးၵေႃႉတႆးသေႈၶဝ်ၵေႃႈလႆႈသူၼ်ၸႂ်ၼႆၶႃႈၼႃႈ၊ ၵေႃႈၶႂ်ႈမီးလၢႆးလႆႈမိူၼ်ၼင်ႇၶႃႈႁဝ်းၵေႃႈ ၶဝ်ႈမႃးလဵပ်ႈႁဵၼ်းတူၺ်းၸွမ်းၵၼ်လႆႈ၊ ဢမ်ႇၼၼ်ၵေႃႈ ၶွမ်းမႅၼ်ႉဝႆႉတၢင်းတႂ်ႈၶလိပ်ႉလႆႈၼႆၶႃႈၼႃႈ။ ၵေႃႈ ၼႃႈၵၢၼ်လီလီ တီႈၶႂ်ႈမႃးၼႄႉၼမ်းတႆးၵေႃႉတႆးသေႈၶဝ်ၶႃႈၼေႃႈ။ ၵေႃႈ 1 လိူၼ်ဢွၵ်ႇသၢမ်ပွၵ်ႈၶႃႈ။